အဲ့ဒီ ဆည်စီမံကိန်းကြောင့်ပေါ့နော်၊ ကျမတို့ ဒေသခံလူထုက ဒီလူထု ကျေးရွာပေါင်း 23 ရွာနဲ့ ဒေသခံလူထု 8000 ကျော်ကို ဒီအောက်တိုဘာလ 2021 မှာ နောက်ဆုံးပြောင်းရွှေ့ပေးဖို့ သက်ဆိုင်ရာအာဏာပိုင်က အမိန့်ထုတ်ခဲ့တယ်။ မိူဝ်ႈဝၼ်းထီႉ 31 လိူၼ်မေႇ 2011 ယူႇတီႈၸုမ်းၵူၼ်းၼုမ်ႇၵယၢၼ်း Kayan New Generation Youth လႆႈၸတ်းႁဵတ်းပၢင်ပိုၼ်ၽၢဝ်ႇ ၵဵဝ်ႇလူၺ်ႈလွင်ႈၽၢႆပွင်လွင်း တီႈဢိူင်ႇပွင်လွင်း ၸႄႈဝဵင်းပၢင်လွင်း။ ၽၢႆပွင်လွင်းၼႆႉ တႄႇတင်ႈမႃးမိူဝ်ႈ 2004 သေ တၢင်းသုင် 103 မီႇတႃႇ၊ ၼမ်ႉတေထူမ်ႈ 61 ၵီႇလူဝ်ႇမီႇတႃႇ၊ ႁႅင်းၾႆးၾႃႉ ဢၼ်တေဢွၵ်ႇ 140 မႄႇၵႃႇဝတ်ႉ။ ၽၢႆၼႆႉ ယိူင်းဢၢၼ်းယဝ်ႉတူဝ်ႈ ၼႂ်းပီ 2012 ၼႆ။ ယၢမ်းလဵဝ် ယဝ်ႉတူဝ်ႈၵႂႃႇ 160 ယဝ်ႉ။ ၶွမ်ႇပၼီႇ ဢၼ်ႁူမ်ႈလူင်းတိုၼ်းၸွမ်း မီးယူႇ AF Korenko၊ American Textile and Associates၊ Yunnan Machinery and Export Company၊ China Exim Bank။ ၽၢႆဢၼ်ၼႆႉ သၢင်ႈၶိုၼ်ႈမႃး တွၼ်ႈတႃႇဢဝ်ႁႅင်းၾႆးၾႃႉ သူင်ႇၸူးတီႈၼေႇပျီႇတေႃႇ ဝဵင်းလူင်မႂ်ႇၶွင်မိူင်းမၢၼ်ႈ။ တွၼ်ႈတႃႇၵူၼ်းဝၢၼ်ႈတႄႉ ဢမ်ႇမီးၽွၼ်းလီသင်သေဢမ်ႇၵႃး မီးလွင်ႈတုမ်ႉတိူဝ်ႉလၢႆလၢႆၵူၺ်း။ လွင်ႈတုမ်ႉတိူဝ်ႉၽၢႆလုၵ်ႈၼႆႉ ၼမ်ႉတေထူမ်ႈ 61 ၵီႇလူဝ်ႇမီႇတႃႇပၼ်ႇမူၼ်း၊ ၼမ်ႉတေထူမ်ႈမူႇဝၢၼ်ႈၽၢႆႇၼိူဝ်ၽၢႆ 23 ဝၢၼ်ႈ၊ တုမ်ႉတိူဝ်ႉၵူၼ်းၸိူဝ်းယူႇၼႂ်းပိုၼ်ႉတီႈတင်းမူတ်း 7998 ၵေႃႉ။ တိူဝ်ႉၶိုၵ်ႉပႃးလွင်ႈၽုၵ်ႇသွမ်ႈ မိူၼ်ၼင်ႇ ၶဝ်ႈမိၼ်ႉ၊ မၢၵ်ႇၽိတ်ႉ၊ ၶဝ်ႈႁႆႈ၊ ၶဝ်ႈၼႃး၊ ထူဝ်ႇလိၼ်၊ ၵူၺ်ႈ၊ မၢၵ်ႇသွၵ်း၊ ၼဵင်ႈ ၸိူဝ်းၼႆႉၵေႃႈ တေဢမ်ႇလႆႈၽုၵ်ႇယဝ်ႉသေ လူင်ပွင်ၸိုင်ႈမၵ်းမၼ်ႈ ႁႂ်ႈၶၢႆႉဝၢၼ်ႈ ၼႂ်းၶၢဝ်းတၢင်းလိူၼ်ဢွၵ်ႇထူဝ်ႇပႃႇ 2011 ႁႂ်ႈယဝ်ႉတူဝ်ႈ။ ၵူၼ်းၵမ်ႈၽွင်ႈ ၶၢႆႉယဝ်ႉသေတႃႉ ၵမ်ႈၽွင်ႈတႄႉ ဢမ်ႇပႆႇႁူႉဝႃႈ တေၵႂႃႇယူႇတီႈလႂ်။ ၵူၺ်းၵႃႈ ၵႃႈလူႉသုမ်းသမ်ႉ ၶဝ်ၸၢႆႇပၼ် ၼိုင်ႈႁိူၼ်းလႂ် 50000 ၵူၺ်း။ ၼႂ်းၼႃႈလိၼ်သၢင်ႈၽၢႆၼၼ်ႉ မီးပႃးလွင်ႈပူၼ်ႉပႅၼ်သုၼ်ႇလႆႈ ၼၢင်းယိင်းလႄႈ လုၵ်ႈဢွၼ်ႇပႃး။ မိူဝ်ႈၼႂ်းပီ 2006 ၼၼ်ႉ သိုၵ်းမၢၼ်ႈ တဵၵ်းၸႂ်ႉၵိၼ်ႁႅင်းလၢႆၵူၼ်းမိူင်း၊ ၸႂ်ႉႁဵတ်းတပ်ႉ တႅပ်းမႆႉ တီႈတၢင်းလႄႈ ၽဵဝ်ႈပၼ်တပ်ႉၶဝ်လၢႆ လူၺ်ႈဢမ်ႇလႆႈၵႃႈႁႅင်းသင်။ ပေႃးၽၢႆယဝ်ႉတူဝ်ႈၸိုင် တေမၵ်းမၼ်ႈ ပိုၼ်ႉတီႈပွင်လွင်း ပဵၼ်ၼေႇပျီႇတေႃႇၼႆလႄႈ မီးလွင်ႈႁူမ်ႇလူမ်ႈၵိၼ်းႁႅင်းမႃးလိူဝ်ၵဝ်ႇ။ ၸွမ်းမူႇဝၢၼ်ႈၵေႃႈ မီးတီႈပႂ်ႉၵိၼ်းမႃးသေ ၸႂ်ႉလုၵ်ႈသိုၵ်းမႃးပႂ်ႉ ၼိုင်ႈဝၢၼ်ႈသွင်ၵေႃႉ၊ ၵႃႈၸႂ်ႉၸၢႆႇသမ်ႉ ၵဵပ်းငိုၼ်းၵူၼ်းဝၢၼ်ႈ ၼိုင်ႈႁိူၼ်း 1000 ပျႃး။ ၽၢႆပၢႆးၽုၵ်ႇသွမ်ႈ ၸွမ်းႁိမ်းႁွမ်းၽၢႆၸိူဝ်းၼၼ်ႉ သိုၵ်းမၢၼ်ႈၶဝ် ႁႄႉႁၢမ်ႈ ဢမ်ႇပၼ်ၽုၵ်ႇမႃး ၸဵမ်မိူဝ်ႈ 2008 ပုၼ်ႉသေ တီႈမူႇဝၢၼ်ႈၵုင်းသပေႇ ၸႄႈဝဵင်းပျိၼ်းမၼႃးၼၼ်ႉၵေႃႈ ဢွၵ်ႇၶေႃႈသင်ႇ ၵိုတ်းယိုတ်းလွင်ႈၽုၵ်ႇသွမ်ႈ မိူဝ်ႈ 2009 သေ မီးၶွမ်ႇပၼီႇ မႃးၶုတ်းၶမ်း တတ်းမႆႉၶၢႆ ၶႃႈႁႅမ်ဢဝ်ၵိၼ်သတ်းပႃႇ ၸိူဝ်းယူႇသဝ်းၸွမ်းပိုၼ်ႉတီႈလႄႈ ယႃႉလူႉလႅဝ် သိင်ႇဝႅတ်ႉလွမ်ႉတင်းၼမ်။ ဢေႃႈ ပၢင်ပိုၼ်ၽၢဝ်ႇ ၵွပ်ႈၵမ်းၼႆႉ မၼ်းပဵၼ်တီႈပီႈၼွင်ႉၵယၢၼ်းၼေႃႈ၊ ပီႈၼွင်ႉၵယၢၼ်း ၵူၼ်းၼုမ်ႇၶဝ် ၶဝ်လႆႈလဵပ်ႈႁဵၼ်းၶူၼ်ႉၶႂႃႉ ၶေႃႈမုၼ်း ၵဵဝ်ႇၵပ်းၽၢႆပွင်လွင်းၼႆႉ ဢၼ်မီးယူႇတီႈၼႂ်းလႅၼ်လိၼ်မိူင်းတႆးႁဝ်းၼေႃႈ၊ တီႈမိူင်းပၢင်လွင်း တီႈလႅၼ်လိၼ်ၸပ်းၵၼ်တင်းမိူင်းယၢင်းၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈတေႁဵတ်းၽၢႆလူင်ပွင်လွင်း ပွတ်းတၢင်းၼိူဝ်ၼႆႁေလႄႈ ၼႂ်းတီႈတေႁဵတ်းၽၢႆၼၼ်ႉ ၼမ်ႉတေထူမ်ႈ ပွတ်းၼိူဝ် 23 ဝၢၼ်ႈ ၵူၼ်းတေလႆႈၶၢႆႉ 8000 ပၢႆၼႆၼေႃႈ။ ယွၼ်ႉပိူဝ်ႈမီးလွင်ႈတၢင်းမႆႈၸႂ်ၸိူင်ႉၼႆႁေလႄႈ ပီႈၼွင်ႉၵူၼ်းၼုမ်ႇၵယၢၼ်းၶဝ် ၸင်ႇလႆႈမႃးႁဵတ်းပၢင်ပိုတ်ႇ ႁဵတ်းပၢင်ပိုတ်ႇ ပပ်ႉလိၵ်ႈ ၽိုၼ်လိၵ်ႈဢၼ်ၼႆႉဢႃႈၼေႃႈ။ ဢေႃႈ တီႈလႆႈႁဵတ်းလွင်ႈၽၢႆဢၼ်ၼႆႉၼေႃႈ လွင်ႈတုမ်ႉတိူဝ်ႉမၼ်းၼေႃႈ ၵေႃႈႁဝ်းတေမႃးလၢတ်ႈထိုင် လွင်ႈတုမ်ႉတိူဝ်ႉမၼ်းၼႆႉၼႆ မၼ်းဢမ်ႇမီးတီႈသုတ်းလႆႈၼေႃႈ။ တူဝ်ယၢင်ႇမၼ်းၼႆႉ မိူၼ်ၸိူင်ႉၼင်ႇ ၽၢႆယင်းပႆႇႁဵတ်းယဝ်ႉ သိုၵ်းမၢၼ်ႈ ပေႃးဝႃႈႁဵတ်းၽၢႆယဝ်ႉၼႆၵေႃႈ သိုၵ်းမၢၼ်ႈ လုၵ်ႉတီႈၼေႇပျီႇတေႃႇႁေ လႆႈမႃးတင်ႈတပ်ႉၼၼ်ႉ။ ပေႃးဝႃႈမႃးတင်ႈတပ်ႉၼၼ်ႉယဝ်ႉၼႆၵေႃႈ လႆႈၸႂ်ႉဢဵၼ်ႁႅင်းၵူၼ်းမိူင်းႁေ လႆႈၵႂႃႇႁဵတ်းပၼ်တပ်ႉၶဝ် ႁဵတ်းႁူဝ်ႉႁႃႉ ႁဵတ်းတပ်ႉႁႃႉ ႁဵတ်းတၢင်းႁႃႉၼႆ ၵူၼ်းမိူင်းလႆႈႁဵတ်းၼေႃႈ။ လိူဝ်ႁႂ်ႈၼၼ်ႉၵေႃႈ ႁႄႉဢမ်ႇပၼ်ၵူၼ်းမိူင်းၵႂႃႇလႆႈပႆလႆႈ လွတ်ႈလွတ်ႈလႅဝ်းလႅဝ်းၼႆ ဢၼ်ၼႆႉမၼ်းတုမ်ႉတိူဝ်ႉသုၼ်ႇလႆႈတႄႉတႄႉဝႃႈဝႃႈ။ လိူဝ်ႁႂ်ႈၼၼ်ႉၵေႃႈ ဢၼ်ၵူၼ်းမိူင်းတီႈလႆႈၵႂႃႇႁဵတ်းပၼ်ၵၢၼ်မၼ်းၼၼ်ႉ တီႈဢဝ်မႃးပၼ်ႁူမ်ႇလူမ်ႈပၼ်ၶွမ်ႇပၼီႇၼၼ်ႉၼေႃႈ ၵူၼ်းဝၢၼ်ႈတီႈႁဵတ်းၵိၼ်ၵေႃႈ တေလႆႈလူႉသုမ်းၵႂႃႇ။ သိင်ႇဝႅတ်ႉလွမ်ႉႁဝ်းၼႆႉ လွင်ႈႁိမ်းႁွမ်းႁဝ်းၼႆႉ ပေႃးႁဝ်းမႃးတူၺ်းၸွမ်းဝၢၼ်ႈဢၼ်တီႈယူႇၽၢႆႇၼိူဝ်ၽၢႆပွင်လွင်းၼၼ်ႉၼႃႇ မၼ်းယူႇၼႂ်းၵႄႈလွႆၼေႃႈ ၼႂ်းႁုပ်ႈ ၼႂ်းၵႄႈၵၢင်လွႆ ၸိုဝ်ႈႁွင်ႉဝႃႈတီႈပွင်လွင်းၼႆႉၼၼ်ႉၼႃႇ။ ပေႃးဝႃႈၼမ်ႉယိုင်ႈၶိုၼ်ႈမႃးၼႆႉ ၼမ်ႉတေထူမ်ႈပႅတ်ႈယဝ်ႉ တေယူႇတီႈႁဵတ်းၵိၼ်မူတ်းယဝ်ႉ။ လိူဝ်ၼၼ်ႉ ဢၼ်ပဵၼ်တီႈယူႇတူဝ်သတ်းတိရိတ်ႉသၢၼ်ႇဝႃႈ ၸွမ်းၸိူဝ်းၼႆႉ ဢၼ်ပဵၼ်ယူႇၼႂ်းထိူၼ်ႇၼႂ်းပႃႇၼၼ်ႉၼႆႉၵေႃႈ ၼမ်ႉတေထူမ်ႈယဝ်ႉလႄႈ ၸၢင်ႈႁဵတ်းႁႂ်ႈ တူဝ်သတ်းတိရိတ်ႉသၢၼ်ႇ ဢၼ်ပဵၼ်တူၼ်ႈၽၵ်းတူၼ်ႈယိူဝ်ႈ ဢၼ်ပဵၼ်တီႈပိုင်ႈဢိင်ၶွင်ၵူၼ်းဝၢၼ်ႈၼၼ်ႉ လႆႈလူႉႁၢႆတၢႆၵႂႃႇၸွမ်းၼႃႇ။ ၵူၼ်းႁဵတ်းၵၢၼ်ၸိူဝ်းလုၵ်ႉမႃးတီႈ ပျိၼ်းမၼႃး မၵူၺ်း ၸႄႈၵႅင်း မွၵ်ႈ 250 ၵေႃႉ တႃႇသၢင်ႈၽၢႆၼၼ်ႉ ႁဵတ်းၵၢၼ်ဝၼ်းၵူပ်းၶိုၼ်း သမ်ႉလႆႈငိုၼ်းလိူၼ် 30000 ပျႃး။ မိူဝ်ႈတႄႇမႃး 3-4 လိူၼ်ၵူၺ်း ဢၼ်လႆႈငိုၼ်းလိူၼ်တဵမ် ဝၢႆးၼႆႉမႃး ဢမ်ႇလႆႈငိုၼ်းလိူၼ်တဵမ်သေဢမ်ႇၵႃး ဝၢႆးလိူၼ်သဵင်ႈ မွၵ်ႈ 9 ဝၼ်း 10 ဝၼ်းၵွၼ်ႇ ၸင်ႇလႆႈၼႆ။ ၵဵဝ်ႇၵပ်းလွင်ႈၼႆႉသေ ၸုမ်းၵယၢၼ်း New Generation Youth ၶဝ် ၸင်ႇမီးလိၵ်ႈတၢင်ႇထိုင်လုမ်း ၸိူဝ်းၵပ်းၵၢႆႇၸွမ်းၽၢႆလုၵ်ႈၼႆႉ ႁႂ်ႈၵိုတ်းယိုတ်းလွင်ႈသၢင်ႈၽၢႆ။ သင်ဝႃႈတိုၵ်ႉၶႂ်ႈႁဵတ်းယူႇၼႆၸိုင် ထုၵ်ႇလီၸွမ်းမၢႆမီႈသၢင်ႈၽၢႆလုမ်ႈၾႃႉၶဝ်မီးဝႆႉလႄႈ သုၼ်ႇလႆႈသုၼ်ႇပဵၼ်ၵူၼ်း ႁႂ်ႈမီးလွင်ႈႁပ်ႉပုၼ်ႈၽွၼ်း ဢၼ်ၵူၼ်းဝၢၼ်ႈလႆႈလူႉသုမ်းသုၼ်ႁႆႈၼႃးၸိူဝ်းၼၼ်ႉပႃး။ လွင်ႈတူၵ်းယွၼ်းၼႆႉတႄႉ ဢိင်ၼိူဝ်ဝႃႈ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸိူင်ႉၼႆၼေႃႈ။ ယဝ်ႉၵေႃႈ ၵုမ်ႇပၼီႇတီႈမႃးႁဵတ်းၼၼ်ႉ မၼ်းၵေႃႈပဵၼ်ၵုမ်ႇပၼီႇတီႈလုၵ်ႉသဝိတ်ႉသႃႇလႅၼ်ႇမႃး ႁႄႉ လုၵ်ႉဢိင်းၵလႅၼ်ႇမႃး ႁႄႉ လုၵ်ႉမိူင်းၶႄႇမႃး ၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈဝႃႈ မႃးႁဵတ်းၼႂ်းမိူင်းမၢၼ်ႈ ယွၼ်ႉပိူဝ်ႈမႃးႁဵတ်းတီႈၼႂ်းမိူင်းႁဝ်းၼႆႉ ၶဝ်ဢမ်ႇႁဵတ်းၸွမ်းပၵ်းပိူင်တီႈ မိူၼ်ၸိူင်ႉၼင်ႇဝႃႈ ၽၢႆၼႆႉတေသုင်ၵႃႈႁိုဝ် တေတုမ်ႉတိူဝ်ႉၵူၼ်းမိူင်းၵႃႈႁိုဝ် ၵူၼ်းမိူင်းလႆႈမီးတၢင်းႁၼ်ထိုင်ၸိူင်ႉႁိုဝ် တွင်ႈတေၽွမ်ႉႁၢမ်ႈ ၽွမ်ႉႁၢမ်ႈၼႆၼႆႉ ဢၼ်ၼၼ်ႉဢမ်ႇလႆႈမီးၸွမ်းဢိတ်း။ ယွၼ်ႉပိူဝ်ႈၼၼ်လႄႈ ၵုမ်ႇပၼီႇၼွၵ်ႈမိူင်းၸိူဝ်းၼႆႉ ထုၵ်ႇလီလႆႈယိုတ်း ႁႄႉလႄႈ ထုၵ်ႇလီထွၼ်တူဝ်မိူဝ်းၼေႃႈ။ မိူၼ်ၸိူင်ႉၼင်ႇသိုၵ်းမၢၼ်ႈၼႆၵေႃႈ ဢိင်မိူဝ်ႈၼိူဝ်မိူဝ်ႈလဵဝ်ၼႆႉ မၼ်းၵဵဝ်ႇၵပ်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ လွင်ႈတႃႇတေၵူၼ်းမိူင်းၶဝ်ႈႁူမ်ႈၸိူဝ်းၼႆႉ မၼ်းၵေႃႈဢမ်ႇမီးၼႃႇ။ ယွၼ်ႉပိူဝ်ႈၼၼ်လႄႈ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸိူင်ႉၼႆလႄႈ ႁႂ်ႈသိုၵ်းမၢၼ်ႈၼႆႉ ၵိုတ်းပႅတ်ႈၵမ်းလဵဝ်ၼႆ ၶဝ်ၵေႃႈလႆႈတူၵ်းယွၼ်းၵႂႃႇၸိူင်ႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉ ပေႃးၽၢႆယဝ်ႉတူဝ်ႈၸိုင် ၼမ်ႉတေထူမ်ႈၼႃႈလိၼ်တင်းၼမ် မူႇဝၢၼ်ႈလၢႆလၢႆဝၢၼ်ႈ တေၸူမ်ယူႇတႂ်ႈၼမ်ႉ။ လုၵ်ႈလၢၼ်ၸိူဝ်းဢၼ်တေမႃးတၢင်းလင် တေဢမ်ႇၸၢင်ႈလႆႈႁၼ်ဝၢၼ်ႈၵိူတ်ႇလႄႈ လွင်ႈယူႇသဝ်းၵိၼ်သၢင်ႈ ၽိင်ႈငႄႈၽိင်ႈထုင်းၶွင်ပေႃႈမႄႈပူႇၼၢႆးတူဝ်ၵဝ်ႇ။ ၶူဝ်းၶွင်ၵိုၵ်းပိုၼ်း ဝတ်ႉၵျွင်းၵွင်းမူးၸိူဝ်းၼၼ်ႉ တေႁၢႆလၢႆၸူမ်ယူႇတႂ်ႈၼမ်ႉ ဢၼ်မုင်ႈဢမ်ႇသုတ်းသၢႆႁူသၢႆတႃလႆႈၵႂႃႇတေႃႇၸူဝ်ႈ။